မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ မီးၵူၼ်းႁဵတ်းဢသင်ႇပဵၼ်သထေးလူင်သေၵေႃႈ ၸႅၵ်ႇငိုၼ်းပၼ်ၵူၼ်းဝၢၼ်ႈ ၵူၺ်းၵႃႈဝႃႈ ငိုၼ်းၼၼ်ႉသမ်ႉပဵၼ်ငိုၼ်းတူႉငိုၼ်းပွမ်ၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းၸႂ်ႉတိုဝ်းသိုဝ်ႇတူင်ႇၵူၼ်းၵေႃႉၼိုင်ႈ ၶဝ်ၵေႃႈလႆႈမႃးတႅမ်ႈတၢင်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ မၼ်းမီးၵူၼ်းဢႅဝ်ႇလႄႇႁဵတ်းဢသင်ႇ မိူၼ်ၸိူင်ႉၼင်ႇၸၢဝ်းဢႃႇရပ်ႉ ပဵၼ်သထေးလူင်ၸိူင်ႉၼႆၼႃႇ ၼုင်ႈသိူဝ်ႈၽႃႈသိူဝ်ႈၶူဝ်းၵေႃႈ ၶႅမ်ႉၼေႃႈ ဢဝ်ငိုၼ်းဢဝ်တွင်းၼႆႉ မႃးၸႅၵ်ႇ ဢထိၵပိူင်လူင်မၼ်းၼႆႉတႄႉၵေႃႈ တီႈလုၵ်ႈဢွၼ်ႇဝႃႈ မႄႈလုၵ်ႈဢွၼ်ႇဝႃႈ သင်ဝႃႈၸိူင်ႉၼႆ ပိူဝ်ႈတႃႇထၢႆႇၶွၼ်ႇထႅၼ်ႉ ထၢႆႇၶလိပ်ႉဝီႇတီႇဢူဝ်ႇ ထၢႆႇၶႅပ်းႁၢင်ႈ လႆႈၸိူင်ႉၼၼ်ၼႆဢေႃႈ။ လိူဝ်သေၼၼ်ႉၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းပႃးဝႃႈ ပေႃးဝႃႈႁၼ်ပိူၼ်ႈမႃးၸႅၵ်ႇမႃးပၼ်ဢီႈသင်ၼႆ ႁႂ်ႈလႆႈၶတ်းၸႂ်ထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇဝႆႉ ပိူဝ်ႈတႃႇဢဝ်ဝႆႉပဵၼ်သၢၵ်ႈသေႇလၵ်းထၢၼ်မၼ်း။ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးလုၵ်ႈဢွၼ်ႇလႄႈၵူၼ်းဝၢၼ်ႈမၢင်ၸိူဝ်းၼႆႉ ဢမ်ႇႁူႉၶိုတ်းတၼ်းၶဝ်သေၵေႃႈ ၵႂႃႇဢဝ်ငိုၼ်းတီႈဢၼ်ၶဝ်မႃးၸႅၵ်ႇၼၼ်ႉ ၽိူဝ်ႇဝႃႈၵႂႃႇလႅၵ်ႈၼႆ ပေႃးဝႃႈပဵၼ်ငိုၼ်းတူႉငိုၼ်းပွမ်ၼႆၵေႃႈ သမ်ႉၸၢင်ႈၺႃးဢဝ်တၢင်းၽိတ်းႁဵတ်းၼၼ်ၼႃႇၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း ႁိမ်းႁွမ်းၸိူဝ်းၼၼ်ႉ ပဵၼ်တီႈၵၢတ်ႇၼတ်ႉ ရၼ်းဝေး သဵၼ်ႈတၢင်းသၢႆၽတ်ႉထယႃး 2 ၼႆၶႃႈၼေႃႈ။ ဢေႃႈ တေလႆႈဝႃႈ သဵၼ်ႈတၢင်းၽတ်ႉထယႃးသၢႆ 2 ဢိူင်ႇၼွင်ပလိုဝ်း ၸႄႈဝဵင်းပႃႇတၢင်းမုင်း ၸႄႈတွၼ်ႈၶျူၼ်းပူႇရီႇၶႃႈ။ ၵေႃႈလႆႈၵႂႃႇတွင်ႈထၢမ်ပေႃႈၵႃႉၵေႃႉၼိုင်ႈ လၢတ်ႈဝႃႈ မီးၵူၼ်းၸၢဝ်းဢိၼ်းတီးယႃးသွင်ၵေႃႉၶႃႈ ၶဝ်ၵေႃႈမႃးႁိမ်းႁွမ်းၸိူဝ်းၼၼ်ႉ သေၵေႃႈသမ်ႉႁၼ်မႅၼ်ႈၼၢင်းယိင်း ဢုမ်ႈလုၵ်ႈဢွၼ်ႇဝႆႉယူႇ ၶဝ်ၵေႃႈဢဝ်ငိုၼ်းထႆး 100 ဝၢတ်ႇၼႆႉ မႃးပၼ် ပိူဝ်ႈတႃႇထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇၸိူင်ႉၼႆ။ ၽိူဝ်ႇဝႃႈထၢႆႇယဝ်ႉယႃႇယဝ်ႉၼႆၵေႃႈ သမ်ႉယွၼ်းငိုၼ်းၶိုၼ်းၼႆၶႃႈ ဝႃႈၼႆၼႃႇ။ ၵမ်းၼႆႉ ဢၼ်ၶဝ်မႄႈလုၵ်ႈၼၼ်ႉၵေႃႈပႅၵ်ႇၸႂ်ၼေႃႈ။ ၵမ်းၼႆႉ ၵူၼ်းဢႅဝ်ႇလႄႇၶဝ်ၼၼ်ႉၵေႃႈ ၶိုၼ်းဢဝ်ငိုၼ်းတေႃႇလႃႇၼႆႉ 100 တေႃႇလႃႇ ပၼ်တီႈမႄႈလုၵ်ႈဢွၼ်ႇၼၼ်ႉၼႆၶႃႈၼေႃႈ။ ဢၼ်ၶဝ်မႄႈလုၵ်ႈတႄႉၵေႃႈ ၸူမ်းၸူမ်းသိူဝ်းသိူဝ်းၼေႃႈ ၵေႃႈဝႃႈ ဢလူဝ်း ငိုၼ်း 100 တေႃႇလႃႇၼႆႉ ၵႂႃႇလႅၵ်ႈငိုၼ်းထႆးၵေႃႈ လႆႈၼမ်ယဝ်ႉလူးၼႆ ႁဵတ်းၼႆ ၶဝ်ၵေႃႈဝူၼ်ႉဝႃႈပဵၼ်ငိုၼ်းတႄႉၸိူင်ႉၼႆၶႃႈၼႃႇ။ လိူဝ်သေၶဝ်မႄႈလုၵ်ႈယဝ်ႉၼႆ မီးပေႃႈၵႃႉမႄႈၶၢႆ ဢၼ်ယူႇႁိမ်းႁွမ်းၸိူဝ်းၼၼ်ႉၼႆၵေႃႈ လႆႈမိူၼ်ၵၼ်ၼႆၼေႃႈ။ ပေႃးယဝ်ႉ ၶဝ်ၵေႃႈဢဝ်ၵႂႃႇလႅၵ်ႈငိုၼ်း ၵႂႃႇလႅၵ်ႈပဵၼ်ငိုၼ်းထႆး ပိူဝ်ႈတႃႇၸၢင်ႈဢဝ်မႃးၸႂ်ႉတိုဝ်းၼၼ်ႉၼႃႇ။ ၵူၺ်းၵႃႈဝႃႈ လႅၵ်ႈဢမ်ႇလႆႈၶႃႈ။ ယွၼ်ႉဝႃႈ ငိုၼ်းဢၼ်ၶဝ်မႃးၸႅၵ်ႇၼၼ်ႉ မၼ်းပဵၼ်ငိုၼ်းဢၼ်တူႉဢၼ်ပွမ်မၼ်း ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၶႂ်ႈၾၢင်ႉထိုင်ပၼ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈသတိၼၼ်ႉၼႃႇၼေႃႈ။ ၵၢၼ်တီႈႁဝ်းၶႃႈၵႂႃႇဢဝ်ငိုၼ်းတီႈဢၼ်ၶဝ်ၸႅၵ်ႇ ပေႃးဝႃႈၺႃးငိုၼ်းတူႉငိုၼ်းပွမ်ၼႆၶႃႈၼႃႇ မိူဝ်ႈႁဝ်းၶႃႈၵႂႃႇလၢႆႈပဵၼ်ငိုၼ်းထႆးၼၼ်ႉၼႆ ဢမ်ႇသင်ႇထုၵ်ႇၸၢင်ႈၺႃးဢဝ်တၢင်းၽိတ်းပႃးထႅင်ႈလူးၵွၼ်ႇ ၼႂ်းတူဝ်တၢမ်ႇတီႈဝႃႈ ဢဝ်ငိုၼ်းတူႉငိုၼ်းပွမ်မႃးၸႂ်ႉတိုဝ်းဝႃႈၸိူင်ႉၼႆၼႆၶႃႈၼေႃႈ။ ၵေႃႈႁႂ်ႈလႆႈသတိၵၼ်ၼႆ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပၢၼ်မိူဝ်ႈလဵဝ်ၼႆႉၼႃႇ လႆႈၾၢင်ႉတႄႉတႄႉဢေႃႈ။ မၢင်ပွၵ်ႈႁဝ်းႁၼ်ပိူၼ်ႈတူင်ႉၼိုင်ၼႂ်းသိုဝ်ႇတူင်ႇၵူၼ်းၶႃႈၼေႃႈ ဢလူဝ်း သႂ်ႇသိူဝ်ႈၽႃႈသိူဝ်ႈၶူဝ်း ႁၢင်ႈလီႁၢင်ႈငၢမ်း ႁွႆႈငိုၼ်းႁွႆႈၶမ်း ႁေႃႈလူတ်ႉႁေႃႈၵႃး ၶိုၵ်ႉၶိုၵ်ႉၶႅမ်ႉၶႅမ်ႉ ထၢင်ႇဝႃႈပဵၼ်သထေးလူင်ၼႆ။ ၵူၺ်းမၢင်ၵေႃႉၼႆႉ ပိူၼ်ႈႁဵတ်းၶွၼ်ႇထႅၼ်ႉ ဢၼ်ဝႃႈၶႃႈၼႃႇ ပိူၼ်ႈႁဵတ်းၼႄၾၢင်ႁၢင်ႈ မိူဝ်ႈၽွင်းထၢႆႇၶလိပ်ႉထၢႆႇႁၢင်ႈ ႁဵတ်းၸိူင်ႉၼၼ်ၵူၺ်းၼႆ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မႅၼ်ႈႁူႉၼႃႇ မၢင်ၵေႃႉၼႆႉ ဢဝ်ငိုၼ်းပဵၼ်ၼႅပ်ႇပဵၼ်ၼႅပ်ႇၼႆႉၼေႃႈ ႁဵတ်းဢသင်ၵႂႃႇပၼ်ပေႃႈမႄႈ ၵႂႃႇၵၼ်ႇတေႃးဝႃႈႁၢင်ႈဝႆႉၼႃႇ။ ၵူၺ်းၼႃႇဝႃႈ ပေႃးဝႃႈထၢႆႇယဝ်ႉၵေႃႈ ၶိုၼ်းယွၼ်းၶိုၼ်းႁဵတ်းၼႆ မၼ်းၵေႃႈမီးၶႃႈၼႆ။ ဢလူဝ်ႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မီးၸိူင်ႉၼႆၼႃႇ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်မႃးႁႅင်းၽွင်းယၢမ်းမိူဝ်ႈလဵဝ်ၼႆႉၼႃႇ မၢင်ၵေႃႉၼႆႉ ၶဝ်ႁဵတ်းဢသင်ၽိတ်းၵၼ်ၶိုၼ်း ၵူၼ်းၼႂ်းႁိူၼ်း။ မိူဝ်ႈပူၼ်ႉမႃးၼၼ်ႉ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မႅၼ်ႈၵႂၢမ်းႁူဝ် မၼ်းမီးၼၢင်းၵေႃႉၼိုင်ႈ ၶဝ်ၵေႃႈပဵၼ်ၵူၼ်းၸိုဝ်ႈသဵင်ယႂ်ႇမိူၼ်ၵၼ်ၶႃႈၼေႃႈ။ ၶဝ်ၽိတ်းၵၼ်တင်းၵေႃႉပဵၼ်မႄႈၸိူင်ႉၼႆၼႃႇ။ ၽိူဝ်ႇဝႃႈၽိတ်းၵႂႃႇၽိတ်းမႃးၼႆၵေႃႈ ႁဵတ်းႁႂ်ႈမၼ်းၼၢင်းၼႆႉ ၶၢႆၶူဝ်းၶၢႆၶွင်ၼႆႉ လႆႈၼမ်လႆႈၼမ်တႄႉတႄႉဝႃႈဝႃႈၼႆ ထိုင်ၶၼ်ႈတီႈ မီးၵူၼ်းတင်းၼမ်တင်းလၢႆၼႆႉ ဢွၼ်ၵၼ်ၵႂႃႇၸူးမၼ်းၼၢင်းၶႃႈၼေႃႈ ႁႂ်ႈမၼ်းၼၢင်း ၸွႆႈဢၼ်လၢႆႉၶၢႆၶူဝ်းပၼ်ႁႃႉသင်ႁႃႉ ႁဵတ်းၼႆ ပဵၼ်ၶၢဝ်ႇလိုဝ်းလင်လူင်ဝႆႉႁဵတ်းၼႆၼႃႇ။ ယဝ်ႉၵေႃႈ လင်လင်မႃးၼႆႉၵေႃႈ တေႁၼ်ၶႃႈၼႃႇ မၢင်ၵေႃႉၼႆႉၵေႃႈ တေႁဵတ်းဢသင်ၽိတ်းတင်းပေႃႈ တင်းမႄႈ ၽိတ်းတင်းၽူဝ် ၽူဝ်မေးႁဵတ်းၵႅင်ႈၽိတ်းၵၼ် ယဝ်ႉၵေႃႈပႅတ်ႈၵၼ် ၽႄတၢင်းၵၼ် ယဝ်ႉၵေႃႈလႃႇၵၼ်ၵႂႃႇလႃႇၵၼ်မႃး ဝႃႈၵၼ်ၵႂႃႇဝႃႈၵၼ်မႃး ႁဵတ်းၼႆ။ ၵူၺ်းၼႃႇဝႃႈ မၼ်းဢမ်ႇၸႂ်ႈဢၼ်တႄႉမၼ်းၼႃႇၼေႃႈ ပိူၼ်ႈၵေႃႈႁဵတ်းဢသင် မိူၼ်ၸိူင်ႉဝႃႈ ႁႂ်ႈပိူၼ်ႈသူၼ်ၸႂ်ၸိူင်ႉၼႆၼႃႇ။ မၢင်တီႈမၢင်တွၼ်ႈၼႆႉ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈပဵၼ်လွင်ႈၽူဝ်လွင်ႈမေး လွင်ႈၼႂ်းၼႃႈႁေႃတေႃႇႁိူၼ်းၼႆႉ ပိူၼ်ႈၵေႃႈဢမ်ႇၶႂ်ႈႁူႉၼႃႇၼေႃႈ။ ၵေႃႉၼၼ်ႉဝႃႈ ၵေႃႉၼႆႉဝႃႈၵၼ်ၵႂႃႇဝႃႈၵၼ်မႃးၼႆႉ မိူဝ်ႈလဵဝ်ၼႆႉ မၼ်းမီးၸွၼ်ႇမီးၸေးဝႃႈႁဵတ်းၼႆၶႃႈၼႄႇၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈႁၼ်ဢီႈသင်ၼႆၵေႃႈ ယႃႇပေၵိုင်ႉၵၢင်ႉယုမ်ႇဢၼ်ဝႃႈၼၼ်ႉယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ပိုတ်ႇၽုၺ်ႇဝိမၢၼ်ႇသိုၵ်းၽူႈႁတ်းႁၢၼ်တႆးလႅင်ၼႆဢေႃႈ။ မိူဝ်ႈဝၼ်းထီႉ 26 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးပၢင်ယုၵ်ႉယွင်ႈဢဝ်ၵုင်ႇမုၼ်ထိုင်ၽူႈႁတ်းႁၢၼ် ၸိူဝ်းဢၼ်လႆႈဢဝ်ၼိူဝ်ႉလိူတ်ႈသၢႆၸႂ် ၸုၼ်ႉလူႇပၼ်ၵႂႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆသေ တီႈဝဵင်းမိူင်းၵွင် ထုင်ႉႁူဝ်ၵဵဝ်ၶႃႈၼေႃႈ လႆႈၵေႃႇသၢင်ႈဝႆႉ ဝိမၢၼ်ႇသိုၵ်းၽူႈႁတ်းႁၢၼ်တႆးလႅင် ၾၢႆႇတႆးလႅင် ၸဝ်ႈသိုၵ်းႁၢၼ်ၶိူဝ်းတႆး ၼႅင်းၶဝ်ႈပိုၼ်းၽူင်တွင်းၼႆၶႃႈဢေႃႈ။ ဝိမၢၼ်ႇသိုၵ်းၽူႈႁတ်းႁၢၼ် ႁဵတ်းဝႆႉတီႈႁိမ်း ပူႇတႃႇၸု ပွၵ်ႉၸုၼ်းတေႃး ပႃႇမႆႉသၵ်း ဝဵင်းမိူင်းၵွင်သေ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼၼ်ႉ မီးပၢင်ၵႅဝ်ႈပိုတ်ႇၽုၺ်ႇၵႂႃႇ ၼင်ႇပဵၼ်တၢင်းၵၢၼ်။ ဢူးၶိၼ်ႇမွင်ႇဢေး ၽူႈဢွၼ်ႁူဝ်ႁဵတ်းသၢင်ႈဝိမၢၼ်ႇ လၢတ်ႈတီႈသိုဝ်ႇၶၢဝ်ႇဝႃႈ တီႈၼႆႈတေပဵၼ်တီႈမၢတ်ႈမၢႆတွင်းၵိုမ်း ၽူႈႁတ်းႁၢၼ်ၼႂ်းထုင်ႉလိၼ်တႆးလႅင်ၼႆယဝ်ႉၶႃႈ။ ဝိမၢၼ်ႇဢၼ်ၼႆႉ လႆႈတႄႇတင်ႈၾင်ငဝ်ႈဢုတ်ႇ ၵေႃႇသၢင်ႈမႃး မိူဝ်ႈဝၼ်းထီႉ 1 လိူၼ်ထူၼ်ႈ 1 ပီ 2026 သေ ၸႂ်ႉၶၢဝ်းယၢမ်း 3 လိူၼ်ယဝ်ႉ ၸင်ႇလႆႈပိုတ်ႇၽုၺ်ႇ။ တီႈပၢင်ၵႅဝ်ႈၼၼ်ႉ မီးၸုမ်းၵေႃလိၵ်ႈလၢႆးလႄႈၾိင်ႈငႄႈတႆး မိူင်းၵွင် မိူင်းယၢင်း ဢိၵ်ႇတင်း ၵူၼ်းသိုၵ်းတပ်ႉသိုၵ်းတႆးလႅင် SNA လႄႈ ၸုမ်းပျီႇတူႉၸိတ်ႉတႆးလႅင်ၶဝ် ဢွၼ်ၵၼ်ၶဝ်ႈႁူမ်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မုၼ်ၸၢင်းၸဝ်ႈ ၵႂၢင်ပႃႇ ၶၢဝ်းတၢင်း 14 ဝၼ်း။ မိူဝ်ႈဝၼ်းထီႉ 27 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈ မႄႈတိုၼ်ႇ ၸႄႈတွၼ်ႈၵဵင်းမႂ်ႇ လႆႈႁပ်ႉတိူင်ႇလၢတ်ႈဝႃႈ မီးမုၼ်ၸၢင်းၸဝ်ႈပႃးၼိုင်ႈၼေႃႈ ၵႂၢင်ပႃႇ ၸဵမ်မိူဝ်ႈဝၼ်းထီႉ 13 လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃးၼႆဢေႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ ၸင်ႇလႆႈႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇသေ လူင်းပိုၼ်ႉတီႈ ၵႂႃႇၸွမ်းႁႃ လိုၼ်းသုတ်းၼႆႉၵေႃႈ လႆႈႁူပ်ႉထူပ်းႁၼ်ၶႃႈၼေႃႈ။ မိူဝ်ႈၶိင်ႇၶၢဝ်းယၢမ်း 12 မူင်းပၢႆ 45 မိၼိတ်ႉ ၵၢင်ဝၼ်း ဝၼ်းထီႉ 27 ၼၼ်ႉ ႁူပ်ႉထူပ်းႁၼ်ဝႃႈ မုၼ်ၸၢင်းၸဝ်ႈ မီးဝႆႉယူႇတီႈႁိမ်းႁွမ်းပႃႇၶုၼ်ႁူၺ်ႈလူင် ဢိူင်ႇမွၼ်ႉၸွင်း ဝဵင်းၵဵင်းမႂ်ႇၶႃႈ။ မုၼ်ၸၢင်းၸဝ်ႈၵေႃႈ တေလႆႈဝႃႈၸိူင်ႉႁိုဝ် ၵႂၢင်ပႃႇလၢႆမိုဝ်ႉလၢႆဝၼ်းၶႃႈၼေႃႈ ဢမ်ႇလႆႈသုင်းႁၢင်ႈမႃးႁိုင်ႁႄႉၼေႃႈ။ ၵူၺ်းၼႃႇဝႃႈ ယင်းတိုၵ်ႉလၢတ်ႈၸႃတွပ်ႇလၢတ်ႈၵႂၢမ်းထၢမ် တီႈၽူႈမီးပုၼ်ႈၽွၼ်းၶဝ်လႆႈယူႇၼႆၶႃႈဢေႃႈ။ သိုပ်ႇၼၼ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ဢဝ်တူဝ်ၸဝ်ႈၶႃႈ သူင်ႇၵႂႃႇယူတ်းယႃတူဝ်တီႈႁူင်းယႃ လႆႈႁူႉဝႃႈၸဝ်ႈလွတ်ႈၽေးလီၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ၵႂၢင်ပႃႇၼႆႉၵေႃႈ ဢမ်ႇငၢႆႈၶႃႈၼေႃႈ ပီႈၼွင်ႉၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၶႂ်ႈၽိူမ်ႉထႅမ်ၶေႃႈမုၼ်းဝႃႈသင်ဝႃႈၸိူင်ႉၼႆၵေႃႈ ၽိူမ်ႉထႅမ်မႃးလႆႈၼႆၶႃႈဢေႃႈ။ ပေႃးဝႃႈႁဝ်းမႃးလၢတ်ႈၵဵဝ်ႇလူၺ်ႈလွင်ႈၵႂၢင်ပႃႇၼႆ ပီႈၼွင်ႉၶႃႈ ၸွင်ႇယႃႇမီးတူဝ်ထူပ်းၶႃႈၼေႃႈ။ ပေႃးဝႃႈမီးတူဝ်ထူပ်းၼႆ သမ်ႉၸႂ်ႉလွၵ်းလၢႆးၸိူင်ႉႁိုဝ်ၼႆၶႃႈၼေႃႈ။ မၢင်ၵေႃႉၼႆႉ ပေႃးဝႃႈၵႂၢင်ပႃႇၼႆ ၶဝ်ဝႃႈ ၵႂႃႇတၢင်းလႂ်ၵေႃႈမိူၼ်တၢင်းလႂ် ၵႂႃႇတၢင်းလႂ်ၵေႃႈမိူၼ်တၢင်းလႂ် ပၼ်ႇၵႂႃႇပၼ်ႇမႃးယူႇ ႁဵတ်းၼႆၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။